ၵွင်မွင်းႁဝ်းၼႃႇ ၵွင်မွင်းႁဝ်း ၵႃႈမၼ်း ႁႂ်ႈမၼ်းၼၵ်းၼွၵ်ႈၵေႃႈလႆႈ ဢဝ်ၸွင်ႇၸွင်ႇၼေႃႈၼႃႇ ယႃႇပေဢဝ်ၸမ်ၵၼ်ၼႃႇ ၽႅဝ် ႁႂ်ႈယၢဝ်း တူၺ်းတၢင်းၼိူဝ်ၽွင်ႈ သၢင်ႇလွင်းႁဝ်းဢႃႈ ၵူဝ်ၸွင်ႈဢႃႈ ၵူဝ်ၸွင်ႈဢႃႈ ၵူဝ်ဢီႈသင်ၼႆ ၸမ်သၢင်ႇလွင်းႁဝ်း ယႃႇပေဢဝ်ၵႃႈၸမ်ၵၼ်ၼႃႇ ပေႃးၽႅတ်ႈၵမ်း ၵူဝ်ဢဝ်တႅပ်းပီး ၸမ်တႃသၢင်ႇလွင်းႁဝ်း ၼႆဢေႃႈ။ တူၺ်းတူၺ်းႁေၵႃႈ တူၺ်းတူၺ်းႁေၵႃႈၼေႃႈ ၼၼ်ႉၼႃႇ တၢင်းၵႃႈမုၼ်းၵႃႈပျေႃႇ တၢင်းၵျေႃႇၼႆၵေႃႈ ပီႈၼွင်ႉႁဝ်းၸိူဝ်းဢၼ်ပႆႇလႆႈမႅၵ်ႇသၢင်ႇလွင်းၼႆ ၶႂ်ႈမႅၵ်ႇၵေႃႈ ၶဝ်ႈပုတ်ႈၵၼ်မႅၵ်ႇလႆႈၶႃႈၼေႃႈ။ ၶႂ်ႈႁၢမ်သၢင်ႇလွင်းၼႆၵေႃႈ ပုတ်ႈၵၼ်ႁၢမ်ၼႆၼေႃႈ။ မိူဝ်ႈၼႆႉဝၼ်းၶၢမ်ႇၶႅၵ်ႇ ၵမ်ႈပေႃးတၢၼ်ႇတၢၼ်ႇယႂ်ႇယႂ်ႇ ႁဝ်းၵေႃႈ တေလိုဝ်ႈႁိူဝ်ႉ ပေႃးလိုဝ်ႈႁိူဝ်ႉၼႃႇ ဢမ်ႇလူဝ်ႇၵၢပ်ႈသွမ်းသင်ႇၶႃႇယႁၢၼ်းၼႆ သၢင်ႇလွင်းႁဝ်းၵေႃႈ လူဝ်ႇၵိၼ်ၶဝ်ႈၼႆၼေႃႈ တေႃႈလဵဝ်လႅတ်ႇၵေႃႈ ပႆႇပေႃးမႆႈၵႃႈႁိုဝ်ၼႆၼေႃႈ။ ၵၢၼ်ၵိၼ်ၵၢၼ်လူႇ ၵႃႈဢဝ်ၵုသူဝ်ႇ မႅၵ်ႇဢဝ်ၵုသူဝ်ႇ ႁၢမ်ဢဝ်ၵုသူဝ်ႇ ဢဝ်ၵၢၼ်တၢင်းလူႇမိူဝ်ႈၼႆႉၼႆၶႃႈၼႃႇၼေႃႈ။ ႁဝ်းၶႃႈပီႈၼွင်ႉ ၽိတ်ႈမွၵ်ႇမႃးၵေႃႈ ဢၼ်ၽိတ်ႈမွၵ်ႇမႃးၵေႃႈ ၵႃႈလူႇၵႃႈတၢၼ်းလႆႈ၊ ဢၼ်ၽိတ်ႈမွၵ်ႇမႃးၵေႃႈ မႃးႁူမ်ႈမႃးႁွမ်းၵေႃႈ ၵႃႈလူႇၵႃႈတၢၼ်းလႆႈၼႆၼေႃႈ။ သုမ်ႉလႂ်ၼႆၵေႃႈ ပေႃးပီႈၼွင်ႉဢမ်ႇလႆႈၽိတ်ႈမွၵ်ႇႁိုဝ် လႆႈၽိတ်ႈမွၵ်ႇႁိုဝ်ၼႆၵေႃႈ ၶဝ်ႈသုမ်ႉလႂ်ၼႆၵေႃႈ ႁပ်ႉတွၼ်ႈပီႈၼွင်ႉၶႅၵ်ႇၵူႈၵေႃႉ ၵူႈသုမ်ႉၵူႈသုမ်ႉၶႃႈ။ ပေႃးၶဝ်ႈမႃးသုမ်ႉသၢင်ႇလွင်းႁဝ်းၼႆ ႁဵၼ်းၶဝ်ႈၽၵ်းၸူးတီႈၼႆႈၶႃႈ။ ပေႃးဝႃႈမႃးဝၢႆးဝတ်ႉမႁႃႇၽူဝ်းထိ သီႇရိၸုမ်ႈမိူင်း လႆႈၵိၼ်ၶဝ်ႈမိူဝ်းၼႆ ယႃႇပေဝႃႈသေၵမ်းၼႆ။ ပီႈၼွင်ႉ ၸဝ်ႈတႃႇၼ ၸဝ်ႈၸႃႇၵ ၸဝ်ႈၸေႇၼႃႇ ၸဝ်ႈတူၼ်ႈ ဝူၺ်ႇၸႃႇယၼ်ႇတႃႇႁဝ်း လုၵ်ႉတၢင်းထုင်ႉၵပူင်းပုၼ်ႉမႃးၼႆ လုၵ်ႉတၢင်းမိူင်းၼႃႉပုၼ်ႉမႃးၼႆ လႆႈမႃးႁပ်ႉတွၼ်ႈၵိၼ် ႁပ်ႉတွၼ်ႈလူႇၼႆၼေႃႈ။ ပေႃးဝႃႈပီႈၼွင်ႉၸိူဝ်းဢၼ်ၽိတ်ႈမွၵ်ႇမႃးႁိုဝ် ၽိတ်ႈမွၵ်ႇမႃးႁိုဝ် ပီႈၼွင်ႉၵူႈၸၢဝ်းၶိူဝ်းၼေႃႈ။ ပေႃးသုမ်ႉ ၶဝ်ႈမႃးသုမ်ႉသၢင်ႇလွင်းသုမ်ႉလႂ်ၼႆၵေႃႈ ႁႅၼ်းတမ်း ႁႅၼ်းတမ်းၵၼ်ၼေႃႈ။ ပေႃးဝႃႈႁဝ်းမႃးႁဵတ်းၵၢၼ်ၵုသူဝ်ႇ ႁဝ်းမႃးဢဝ်တၢင်းလူႇ ႁဝ်းမႃးၸႃႇၵ ႁဝ်းမႃးဢဝ်ၸေႇတၼႃႇၼေႃႈ ဝႃႈလႆႈၽိတ်ႈမွၵ်ႇႁိုဝ် လႆႈၽိတ်ႈမွၵ်ႇလႄႈ ယင်း ယိူင်းဢၢၼ်းတႃႇတေမႃးၸႃႇၵၼေႃႈ။ ပီႈၼွင်ႉသၢင်ႇလွင်းသုမ်ႉလႂ်ၼႆ ယႃႇပေဝႃႈ ဢေႃႈ ၼႆႉၵေႃႈ ၽိတ်ႈမွၵ်ႇလူး ၽိတ်ႈမွၵ်ႇလူး ၽိတ်ႈမွၵ်ႇလူးၼႆ ပေႃးဝႃႈမႃးၼင်ႈၼႆၵေႃႈ ၵိၼ်ၶဝ်ႈႁိုဝ် ၵိၼ်ၶဝ်ႈႁိုဝ်ၼႆၵေႃႈ ႁႅၼ်းတမ်း ႁႅၼ်းတမ်းတီႈၶႃႈၼေႃႈ။ ႁဝ်းၶႃႈမႃးႁႅၼ်း ႁဵတ်းၵၢၼ်ၵုသူဝ်ႇ။ ၸွင်ႇမေႃလၢတ်ႈၵႂၢမ်းတႆးၼႆႉ ယႃႇဢၢႆလူး။ မေႃလၢတ်ႈၵႂၢမ်းတႆးႁႃႉၼႆႉ ၽူတ်ႉၽႃႇသႃႇတႆးလႆႈ ဢမ်ႇႁူႉ พูดไม่ได้เลยเหรอ ၸွင်ႇမေႃၵႃႈပၼ်ႇၵွင်ႈဢိူဝ်ႈ။ ၼႃႈမႄႈလဵင်ႉလူင် ပေႃႈသၢင်ႈမႄႈသၢင်ႈႁဝ်းၶဝ် ၸုမ်းလႂ်ၵၼ်မႃးၶႃႈၼႆႉ။ မေႃလၢတ်ႈၵႂၢမ်းတႆးယူႇယဝ်ႉ။ ၸွင်ႇမေႃလၢတ်ႈၵႂၢမ်းတႆးၵၼ်။ ၸုမ်းလႂ်မႃးၶႃႈ။ လုၵ်ႉတၢင်းလႂ်မႃးၶႃႈ။ ဢေႃႈ ၶႃႈ။ ပဵၼ်ၵူၼ်းတၢင်းလႂ်ၶႃႈ မႃးမိူင်းထႆးၼေႃႈ။ မႃးယူႇမိူင်းထႆးႁိုင်ယဝ်ႉယဝ်ႉ။ လႆႈ 4 ပီၸဝ်ႈ။ ဢေႃႈ ထိုင်ယဝ်ႉၼႃႇ။ ယူႇၵႃႈလႂ်။ ၶႃႈ ယင်းသီႇပေႃႉ ၸမ်လၢႆးၶႃႈၵေႃႈယဝ်ႉ။ ဢေႃႈ ၸမ်လၢႆးၶႃႈၼႃႇ။ မႃးႁဵတ်းၵၢၼ်ၼၼ်ႉၼႆႉ ႁဵတ်းၵၢၼ်တီႈမိူင်းၽၢင်ၼႆႉၶႃႈ။ ဢေႃႈ ၶဝ်ဝႃႈ ဢီႈၸိူင်ႉၼႆၵေႃႈ ၵႂႃႇၼမ်ယႂ်ႇယူႇ ႁၢၼ်ႉၶဝ်။ ဢေႃႈ ဢၼ်ၼႆႉပဵၼ်မႄႈၼေႃႈ။ ဢေႃႈ ၵေႃႈလႆႈတွင်ႈထွမ်ႇတူၺ်းၵၼ်လႄႈ ၼႆၶႃႈၼေႃႈ။ ဢေႃႈ ၵူၼ်းတႃႇတေလဵပ်ႈၸွမ်း ဝၼ်းမိူဝ်ႈၼႆႉ ဝၢၼ်ႈႁဝ်းမီး ဢၼ်ဢွၼ်ႁူဝ်ၼမ်ၼႃႈ ဢေႃႈၶႃႈ လဵပ်ႈၸွမ်းၼႆၶႃႈၼေႃႈ။ တေမီး ပဵၼ်ႁႂ်ႈၼႃႇ ႁႂ်ႈၵွင်ႁႂ်ႈမေႃႈၸႅတ်ႈၸႅတ်ႈၼႃႇ ႁႂ်ႈၵွင်ႁႂ်ႈမေႃႈၸႅတ်ႈၸႅတ်ႈၼေႃႈ။ မႃးၵွႆးၼၼ်ႉၵၼ်ၼႃႇ ႁႂ်ႈမေႃႈၸႅတ်ႈၸႅတ်ႈၼေႃႈ။ ဝႃႈပီႈၼွင်ႉယၢင်း ပီႈၼွင်ႉတႆး ပီႈၼွင်ႉပဢူဝ်းၼေႃႈ ပီႈၼွင်ႉလွႆၼေႃႈ မႃးၸူးၸွမ်းၵၼ်သေ ႁဵတ်းပဵၼ်ပၢင်ပွႆးလူင်ၼႆၼေႃႈ ပွႆးလူင်။